မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယႅမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ PDF ပိုၼ်ၽၢဝ်ႇၼႂ်းဝဵင်းတူၼ်ႈတီး မၢၵ်ႇၸၢင်ႈတႅၵ်ႇထႅင်ႈသွင်ပွၵ်ႈလႄႈ ၵူၼ်းမိူင်းၶဝ်မီးလွင်ႈမႆႈၸႂ်။ ယွၼ်ႉၵူၼ်းၽုၵ်ႇထူဝ်ႇၼဝ်ႈဢႄႇလူင်းမႃးလႄႈ ၵူၼ်းႁဵတ်းၶၢႆထူဝ်ႇၼဝ်ႈၶႅပ်းၶဝ် ထူပ်းတၢင်းယၢပ်ႇတႃႇႁႃၵိၼ်လဵင်ႉတွင်ႉ။ ပွင်ၵွမ်းလၢႆးသၢၼ်ႁဵတ်းၽႃႇယႃႇၸမၢတ်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ ၸုမ်းသိုၵ်းၵႅတ်ႇၶႄၵူၼ်းမိူင်း သျၢၼ်းယဝ်ႉမႃႉ ဢွၵ်ႇလိၵ်ႈပိုၼ်ၽၢဝ်ႇပၼ်ၾၢင်ႉၵူၼ်းမိူင်းဝဵင်းတူၼ်ႈတီး မိူဝ်ႈဝၼ်းထီႉ 28 လိူၼ်ၸုၼ်ႇ ပီ 2022 ပၼ်ၾၢင်ႉဝႆႉဝႃႈ တေၸၢင်ႈမႃးဝၢင်းမႃးပွႆႇမၢၵ်ႇႁိမ်းႁွမ်းလုမ်း ဢၼ်ယူႇတႂ်ႈလူင်ပွင်ၸိုင်ႈသိုၵ်းမၢၼ်ႈထႅင်ႈသွင်ပွၵ်ႈ။ ၼႆႉႁဵတ်းႁႂ်ႈၵူၼ်းမိူင်းဝဵင်းတူၼ်ႈတီး မီးလွင်ႈမႆႈၸႂ်။ တႄႉၶႃႈ ႁဝ်းၶႃႈၵေႃႈ ငိၼ်းၸိူင်ႉၼၼ်ၼႆ လႆႈတီႈလႆႈဝႄႈဢေႃႈ။ ပေႃးဝႃႈႁဝ်းတေၵႂႃႇၼႂ်းဝဵင်းၼႆၵေႃႈ ပေႃးဝႃႈဢႅပ်ႇတေပဵၼ်တီႈဢၼ်ၸမ်လုတ်ႉတေႃႇဝႃႈၸိူင်ႉၼႆ တီႈဢၼ်ဢသူးယႃႉၶဝ်ယူႇဝႃႈၸိူင်ႉၼႆ တီႈၶုၼ်ထၢၼ်းမၢၼ်ႈၶဝ်ယူႇဝႃႈၸိူင်ႉၼႆၼႆ ႁဝ်းၵေႃႈတေဢမ်ႇၵႂႃႇၼၼ်ႉၶႃႈၼေႃႈ။ ပေႃးပဵၼ်လႆႈတီႈၵေႃႈ ဝႄႈတီႈသုတ်း ဢၼ်ပဵၼ်လႆႈၼၼ်ႉၶႃႈၼေႃႈ။ ပေႃးဢမ်ႇဢွၵ်ႇၶိုၼ်းၵေႃႈ ဢမ်ႇဢွၵ်ႇၼၼ်ႉၶႃႈၼေႃႈ ၼႂ်းၶၢဝ်းၶိုၼ်းၼႆႉ။ ပူၼ်ႉမႃးမိူဝ်ႈဝၼ်းထီႉ 24 လိူၼ်ၸုၼ်ႇၼၼ်ႉၵေႃႈ တီႈၼႂ်းၵၢင်ဝဵင်းတူၼ်ႈတီး မီးမၢၵ်ႇတႅၵ်ႇၵမ်းၼိုင်ႈ။ ပွၵ်ႈၼၼ်ႉ မီးပလိၵ်ႈမၢၼ်ႈလူႉတၢႆသွင်ၵေႃႉ မၢတ်ႇၸဵပ်းသွင်ၵေႃႉ။ တႄႇဝၼ်းထီႉ 28 မႃးၼႆႉ သိုၵ်းမၢၼ်ႈၶဝ်ပိုၼ်ၽၢဝ်ႇ ႁႂ်ႈၵူၼ်းမိူင်းဝဵင်းတူၼ်ႈတီး ၵူႈပွၵ်ႉၵူႈယွမ်ႇ ႁႂ်ႈတၢင်ႇသဵၼ်ႈမၢႆၸရၢင်းၶႅၵ်ႇ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၵူၼ်းဝၢၼ်ႈ ၸိူဝ်းဢမ်ႇယူႇလီသေ မႃးယူတ်းယႃတူဝ်ဝႆႉၼႂ်းဝဵင်းတူၼ်ႈတီးၼၼ်ႉ ယၢမ်းလဵဝ်လႆႈမႆႈၸႂ်လွင်ႈႁူမ်ႇလူမ်ႈလႄႈ တႃႇတေၵႂႃႇတၢင်ႇသဵၼ်ႈမၢႆၸရၢင်းၶႅၵ်ႇၼႆၶႃႈ။ သိုၵ်းမၢၼ်ႈယိုတ်းမိူင်း ၸႂ်ႉတပ်ႉသိုၵ်း SSPP/SSA ထွႆတပ်ႉသၢမ်တပ်ႉ ဢၼ်မီးၼႂ်းၸႄႈဝဵင်းမိူင်းသူႈ ပၼ်ၶၢဝ်းယၢမ်းဝႆႉ တေႃႇထိုင်လိူၼ်ၸုၼ်ႇၼႆႉသဵင်ႈ။ ၽွင်းၼႆႉသမ်ႉ သိုၵ်းမၢၼ်ႈထႅမ်ႁႅင်းသိုၵ်းႁၢဝ်ႈႁႅင်း ၵူၼ်းမိူင်းၶဝ်မႆႈၸႂ်ၵူဝ်ပဵၼ်ပၢင်တိုၵ်းလႄႈ ဢွၼ်ၵၼ်ငိူင်ႉပၢႆႈဝႆႉၵမ်ႈၽွင်ႈယဝ်ႉၼႆၶႃႈ။ ဢၼ်ၸမ်တပ်ႉ သိုၵ်းမၢၼ်ႈၼႆႉ ၸမ်တပ်ႉတႆးတႄႉၵေႃႈ ၶႆႈၶူဝ်းၼေႃႈ မိူဝ်ႈဝႃးတႄႉ ယိၼ်းဝႃႈ ၶႆႈၶူဝ်းၶဝ်ၼႂ်းဝဵင်းၼႆႉ ၵေႃႈလႄႈ ၶႆႈမူတ်းၼႆၵေႃႈ ဢမ်ႇဝၢင်းၵေႃႈၶႃႈၼေႃႈ တေဝႆႉ ၵူၼ်းပႂ်ႉႁိူၼ်းၵေႃႈ တေဝႆႉၽွင်ႈၼႆ ပီႈၼွင်ႉၽႂ်ပီႈၼွင်ႉမၼ်း မီးတိူဝ်ႉႁိုဝ်ၵေႃႈ မႃးယူႇၸူးၵႅပ်ႉၼႆၵေႃႈ တႃႇၽႂ်ၵေႃႈၵူဝ်လႄႈ ၵေႃႈၸုမ်းတီႈလဵဝ်တႄႉ မၼ်းပႆႇပဵၼ်ၼင်ႇၶႃႈၼႃႇၼေႃႈ ၵူဝ်ဝႆႉၶႃႈၼၼ်ႉၶႃႈၼႃႇ ၵူၼ်းမိူင်းၽႂ်ၵေႃႈၵူဝ် ၶွင်ႁၼ် ႁၼ်လမ်ၼၢဝ်ၶႃႈလူးၼေႃႈ။ ၵေႃႈၶဝ်ဝႃႈ 30 ဝၼ်းၼဝ်ႈသုင်ၼႆၼေႃႈ ဝႃႈၸိူင်ႉၼႆၼႆ ၽႂ်ၵေႃႈၵူဝ်ဝႆႉ ႁဝ်းၶႃႈၵေႃႈတင်းၵူဝ်ဝႆႉ တေပဵၼ်ႁိုဝ်မႃးၵေႃႈ ႁဝ်းၶႃႈၵေႃႈပႆႇႁူႉ။ ၽွင်းၶၢဝ်းသိုၵ်းမၢၼ်ႈၸိူဝ်းၶၢႆႉၼႆႉၵူၺ်း လႆႈႁၼ်သိုၵ်းမၢၼ်ႈထႅမ်ႁႅင်းသိုၵ်း ဢမ်ႇထၢတ်ႇဢမ်ႇဝၢႆး တေႃႉၵူၼ်းသိုၵ်း ၶူဝ်းၶွင်လူတ်ႉၵႃးၸိူဝ်းၼႆႉ။ ၽွင်းၶဝ်တေႃႉၶူဝ်းၵၢင်ၶိုၼ်းၵေႃႈ ပိၵ်ႉဢိုတ်းၾႆးၾႃႉ ၸွမ်းၼႂ်းဝဵင်းၸိူဝ်းၼႆႉၼႆၶႃႈ။ ႁၼ်ၸႃႉသုတ်းၵႂႃႇ ႁၼ်ပႆၵေႃႈပႆၵႂႃႇႁႂ်ႈၼႆၼႃႇ။ တေဢွၵ်ႇၵႂႃႇ ပေႃးၵေႃႈဢွၵ်ႇၵႂႃႇလႆႈ ၶိုၼ်းပီႈၵွင်ႈၵႂႃႇ ပေႃးၶဝ်မႃးၵႃးပဝ်ႇၼႆတႄႉ တေဝႆႉၵၼ်လႄႈၵေႃႈ ၽုင်ႁဝ်း ပၼ်ထၢမ်ၽႂ် ယၢပ်ႇတႄႉဢႃႈ။ ႁၼ်တႄႉ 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 ၵူၼ်းႁၼ်တင်းၼမ် ဢဝ်ၼႆႉ ၵူၼ်းမိူင်းၵေႃႈႁၼ်ယူႇလႄႈ ၵူၼ်းမိူင်းၵေႃႈမႆႈၸႂ်။ ႁၼ်ၵူၼ်းဝႃႈ ပေႃးၵႂႃႇၵေႃႈ မိူၼ်ၸိူင်ႉဝႃႈ ၶဝ်တီႈၸဵတ်းမူင်းၼႆ ပေႃးၶဝ်တၢင်ႇ ၶိုၼ်ႈၶဝ်တူဝ် ၶဝ်ၵေႃႈႁူႉၼႃႇ။ ပေႃးမႃး ဢမ်ႇပဝ်ႇလူင်းမႃး သီႇဢိၼ်ႇၼႃႇ ပေႃးၵႂႃႇထၢမ် ၵေႃႈၶိုၼ်းလႄႈ ထၢမ်ဝတ်ႉထႆးႁဝ်းထႅင်ႈလႄႈၼၼ်ႉၼႃႇ။ ပေႃးထၢမ်ၼႆ ႁတ်းလူင်းၵူၺ်း လူင်းမၢင်ၼႆႉၼေႃႈ။ ပေႃးဝႃႈ ထႆးဝတ်ႉတၢင်းၼႆႉ ပေႃးၶဝ်ၵႂႃႇၵေႃႈ ၶဝ်ဝတ်ႉထႆးၵူၼ်းမိူင်းဝႆႉ 7 မူင်းဢႃႈ ပေႃး 7 မူင်းပၢႆ မၼ်းမွတ်ႇ 12 မူင်း မွၵ်ႇမႃး။ ပေႃးဝႃႈ ၶဝ်ႁဵတ်းၼၼ်တႄႉၵေႃႈ မၼ်းလၢၵ်ႇလၢႆး ၶဝ်ၵေႃႈႁတ်းလူင်းၵူၺ်းၼႃႇၼေႃႈ။ တီႈဢၼ်သိုၵ်းမၢၼ်ႈၸႂ်ႉတပ်ႉသိုၵ်း SSPP/SSA ထွႆတပ်ႉသၢမ်တီႈၼႆႉ ပဵၼ်တီႈတပ်ႉပၢင်သဝ်းဝၢၼ်ႈလွႆၼႃး ၼိုင်ႈတီႈ၊ တီႈတပ်ႉပၢင်သဝ်းမၢၼ်ႈဝဵင်း သွင်တီႈ ဢၼ်ပၵ်းဝႆႉၾၢႆႇႁွင်ႇဝဵင်းမိူင်းသူႈၼၼ်ႉၼႆၶႃႈ။ ၾၢႆႇသိုၵ်းမၢၼ်ႈသင်ႇႁႂ်ႈထွႆတပ်ႉ ၼႂ်းလိူၼ်ၸုၼ်ႇသဵင်ႈၼႆသေတႃႉ တေႃႇထိုင်ဝၼ်းမိူဝ်ႈၼႆႉ ပႆႇလႆႈႁၼ်ၾၢႆႇတပ်ႉသိုၵ်း SSPP/SSA ၶဝ် ပွင်ႇၶၢဝ်ႇပၼ်ၵူၼ်းဝၢၼ်ႈဝႆႉသင်ၼႆၶႃႈ။ ၽွင်းၶၢၼ်ၵုၼ်ႇပုင်ႈၶိုၼ်ႈၼႆႉ ပီႈၼွင်ႉဝၢၼ်ႈၼွင်ပၢင်ႇ ဝဵင်းလၢႆးၶႃႈ ၸိူဝ်းႁႃၵိၼ်လဵင်ႉတွင်ႉ လူၺ်ႈႁဵတ်းထူဝ်ႇၼဝ်ႈၶႅပ်းၶၢႆ ထူပ်းတၢင်းယၢပ်ႇၽိုတ်ႇ ယွၼ်ႉဢမ်ႇမီးၸဝ်ႈသူၼ်ၽုၵ်ႇထူဝ်ႇၼဝ်ႈၼမ်မိူၼ်ၵူႈပီၼႆၶႃႈ။ ပိူၼ်ႈပေႃးလဵၵ်ႉၵၼ်ၽုၵ်ႇယူႇမၼ်းၼေႃႈ။ ပိူၼ်ႈလဵၵ်ႉၵၼ်ၽုၵ်ႇၶဝ်ႈၶႄႇၼၼ်ႉၼႃႇၼေႃႈ။ ထူဝ်ႇၼဝ်ႈၼႆႉ မၼ်းယၢပ်ႇၸိူင်ႉႁိုဝ်ၼႆ ပေႃးၶဝ်ဢဝ်မႃး ၽူၼ်တူၵ်းသေၼႆၵေႃႈ မၼ်းတေငူင်း မၼ်းတေလႆႈသိမ်းၼၼ်ႉၼႃႇ။ မၼ်းမိူၼ်ၶဝ်ႈၶႄႇၼၼ်ႉၼေႃႈ။ မၼ်းလႆႈယၢပ်ႇ မၼ်းလႆႈဢဝ်ႁိပ်ႈၼၼ်ႉၼႃႇ။ ပေႃးဢဝ်ဝႆႉႁူမ်ႈၵေႃႈ ပေႃးမၼ်းႁႅင်ႈၼႆ မၼ်းတေမေႃငူင်းၼႂ်းမၢၵ်ႇၼႂ်းတူၼ်ႈမၼ်း။ ႁႃသိုဝ်ႉယၢပ်ႇပီၼႆႉ။ ၶွင်ပီၼႆႉ ထူဝ်ႇၼဝ်ႈဢမ်ႇလိူင်ႇၼႆၼႄႇ။ ပေႃးမီးမိူဝ်းတၢင်းဝၢၼ်ႈၼွၵ်ႈၼႆၵေႃႈ သိုဝ်ႉမႃးႁႂ်ႈဢိတ်းဢွတ်းၼၼ်ႉၼႃႇ။ ဢဝ်ဝႃႈပီၼႆႉၵႃႈၼႃႇၼႆ ႁဝ်းၵေႃႈဢမ်ႇပေႃးႁဵတ်းၼမ်ၼၼ်ႉၼႃႇၼေႃႈ။ ၵူဝ်သိုဝ်ႉလႆႈ ၵူဝ်ဢမ်ႇပေႃးၶၢႆလႆႈၼၼ်ႉၼႃႇ။ ပီၼႆႉ ထူဝ်ႇၼဝ်ႈၶိုၼ်ႈၼၼ်ႉၼႃႇ ထူဝ်ႇၼဝ်ႈၵႃးလူး။ သိုဝ်ႉၶၢႆၵေႃႈ ႁဝ်းလႆႈသိုဝ်ႉပဵၼ် 30,000 ယွမ်းဢိတ်းၼႆၼႃႇ။ တူဝ်လဵဝ်ၼႆႉ တင်းမီးဢၼ်ၼႆႉၼေႃႈ။ ၵူႈပီ သၢၼ်ထူဝ်ႇၼဝ်ႈၼႆႉ ဢမ်ႇလႆႈသိုဝ်ႉၵႃႈယႂ်ႇ သမ်ႉလႆႈလူင်းၶၢႆပႃးတၢင်ႇဝဵင်း။ ယၢမ်းလဵဝ်တႄႉ လိူဝ်သေၶၼ်ၵုၼ်ႇယဝ်ႉ ၵႃႈၶၼ်သၢၼ်ထူဝ်ႇၼဝ်ႈ ၶိုၼ်ႈၸွမ်းလႄႈ တႃႇတေႁဵတ်းၵေႃႈ လႆႈၸႂ်ႉတိုၼ်းလၢင်းၼမ်မႃးၼႆၶႃႈ။ ၵူႈပီပီတႄႉ ႁဝ်းလႆႈသိုဝ်ႉ 10,000 ပၢႆၸိူင်ႉၼႆၵူၺ်း။ ႁဝ်း မိူဝ်ႈႁဝ်းႁဵတ်းၼမ်တႄႉ ႁဝ်းသင်ႇၵႂႃႇတၢင်းမိူင်းပွၼ်ၼႆႉ ၵႂႃႇတၢင်းၵႃလိၸိူင်ႉၼႆ ၼၼ်ႉၼႃႇ ပီႈၼွင်ႉမႃးၼၼ်ႉၼႃႇၼေႃႈ။ ပိူၼ်ႈဢဝ်မႃးပၼ်ၼႆႉ ႁဝ်းၵေႃႈလႆႈႁဵတ်းၸိူင်ႉၼၼ်ၵႂႃႇၵူၺ်း။ တေႃႈလဵဝ်ၼႆႉ ၶွင်မၼ်းၵႃႈႁႅင်းၼၼ်ႉၼၼ်ႉၼႃႇၼေႃႈ။ ႁဝ်းဝႃႈ ပေႃးႁဝ်းသိုဝ်ႉမႃးႁဵတ်းလႆႈၵေႃႈ ၵေႃႈမၼ်းၶၢႆၵႂႃႇလႆႈ မၼ်းလႆႈၶၢႆလွႆးလွႆးၼၼ်ႉၼႃႇၼႄႇ။ ဢၼ်မီး ၶႂ်ႈလႆႈမီးႁူဝ် 10 ႁူဝ် 20 မၼ်းၵေႃႈ မၼ်းမီးၼၼ်ႉၼႃႇ မိူဝ်ႈလဵဝ်။ ထူဝ်ႇၼဝ်ႈတႄႉ ပေႃးၶၢဝ်းလိူၼ်ၵမ်ၼႆႉ ပိူၼ်ႈၶႂ်ႈသိုဝ်ႉဝႆႉၼၼ်ႉၼႃႇၼေႃႈ၊ ဢၼ်ၼူၵိၼ်ၵေႃႈ မၼ်းလွတ်ႈမွတ်ႇၼႆၼၼ်ႉၼႃႇ။ ဢေႃႈၶႃႈ ပီႈၼွင်ႉတႆး ၵူႈႁိူၼ်းႁိူၼ်းတႄႉ တိုၼ်းမီးထူဝ်ႇၼဝ်ႈယဝ်ႉၶႃႈ။ ႁုင်ၽၵ်းတႃႇလႂ်ၵေႃႈ ထူဝ်ႇၼဝ်ႈၼႆႉ တိုၼ်းပႃးဢေႃႈၶႃႈ။ တေႃႈလဵဝ်တႄႉ ၵႃႈမၼ်းၶိုၼ်ႈႁႅင်းၼႆ ဢမ်ႇပေႉလႆႈၵႃႈမၼ်းဢေႃႈၶႃႈ။ ၵူႈပွၵ်ႈတႄႉ ၵႃႈမၼ်းထုၵ်ႇၼႆ ၸီႇသေ တမ်သႂ်ႇဝႆႉၼႂ်းဢိူပ်ႇ ၵူႈပွၵ်ႈၶႃႈဢေႃႈ။ ၽွင်းၶၢဝ်းဝၢၼ်ႈမိူင်းသုၵ်ႉယုင်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းႁဵတ်းသူၼ်ႁဵတ်းၼႃးၵူၺ်း ထူပ်းတၢင်းယၢပ်ႇ။ ၵူၼ်းႁႃသိုဝ်ႉသၢၼ်ထူဝ်ႇၼဝ်ႈသေ မႃးႁဵတ်းၶၢႆၶွင်ၵိၼ်ၶွင်ယမ်ႉၵေႃႈ လႆႈၶတ်းၸႂ်သေ တေႃႇတႄႉယူႇလွတ်ႈၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်းၼႆၶႃႈ။ ပေႃးဢၼ်မိူဝ်ႈႁဝ်း မိူဝ်ႈထူဝ်ႇၼဝ်ႈလိူင်ၼႆႉ ႁဝ်းႁဵတ်းၼင်ႇၶႂၢႆး တေႃႈလဵဝ်တႄႉ 4 ပေႇ 3 ပေႇ ၸိူင်ႉၼႆၵေႃႈႁဵတ်း ၶွင်ပိူၼ်ႈပၼ်မႃးၵၼ်ၼႆၵေႃႈ ႁဝ်းၵေႃႈလႆႈႁဵတ်းထၢၼ်ႈၼၼ်ႉၼၼ်ႉၼႃႇၼေႃႈ။ တေႃႈလဵဝ်တႄႉ ဢမ်ႇၶၢႆသဵင်ႈၵဝ်ႇ ၶဝ်ဢဝ်ပီႈၼွင်ႉမႃးသိုဝ်ႉၵိၼ်ဝႃႈၵေႃႈလႆႈ။ ပိူၼ်ႈမႃးသင်ႇလၢႆလၢႆတႄႉ ဢမ်ႇမီးဢဝ်မိူဝ်ႈလဵဝ်။ ၵူႈပွၵ်ႈတႄႉမီး ႁဝ်းၶႂ်ႈလႆႈမွၵ်ႈ 10 မွၵ်ႈ 20 ၼႆၵေႃႈမီးယူႇၵေႃႈ။ ပီၵၢႆပီဢၼ်ၼႆႉ ၶၢႆ 5,000 ၸိူင်ႉၼႆၵူၺ်း။ ဝႃႈမိူဝ်ႈၽွင်း လိူၼ်ၸဵင်လိူၼ်ၵမ် ပီဢွၼ်ၼၼ်ႉၼေႃႈ ႁဝ်းလႆႈၶၢႆ 4,000 ၸိူင်ႉၼႆၵေႃႈၶၢႆ။ တေႃႈလဵဝ်ၼႆႉ မိူၼ်ၸိူင်ႉဝႃႈ ႁဝ်းလႆႈသိုဝ်ႉၵႃႈၼႆၵေႃႈ လႆႈၶၢႆၵႃႈဢိတ်းၼၼ်ႉၼႃႇ။ ႁဝ်းပေႃးဢမ်ႇၶၢႆၵႃႈဢိတ်းၵေႃႈ ႁဝ်းၵေႃႈမီးဢၼ်တႃႇၵိၼ်တႃႇလႅမ်ႉမၼ်းၼၼ်ႉၼႃႇၼႄႇ။ တီႈဝၢၼ်ႈၼွင်ပၢင်ႇ ဝဵင်းလၢႆးၶႃႈၼႆႉ ၵူၼ်းဝၢၼ်ႈၶဝ် လိူဝ်သေႁဵတ်းႁႆႈႁဵတ်းၼႃးယဝ်ႉ ယင်းႁဵတ်းထူဝ်ႇၼဝ်ႈၶၢႆပႃး။ ယၢမ်းလဵဝ် ၵိုတ်းသီႇႁႃႈၸဝ်ႈ။ ၵူၼ်းႁဵတ်းထူဝ်ႇၼဝ်ႈၶၢႆၶဝ်တႄႉ မုင်ႈမွင်းႁႂ်ႈၶၼ်ၵုၼ်ႇလူင်းၶိုၼ်းသေ ႁႂ်ႈလႆႈၶၢႆလီမိူၼ်ၵူႈပွၵ်ႈၼႆၶႃႈ။ ယူႇတီႈသင်ႇၶႃႇၸဝ်ႈဝဵင်းမိူင်းၵိုင် တင်းသင်ႇၶႃႇၸဝ်ႈၼႂ်းၸႄႈဝဵင်းသီႇပေႃႉ ႁူမ်ႈၵၼ်ပိုတ်ႇပၼ်ႁူင်းႁဵၼ်းပႃႉၵႃႉၸဵတ်းဢွင်ႈတီႈ ၼႂ်းဢိူင်ႇပၢင်သၵ်း ၸႄႈဝဵင်းမိူင်းၵိုင် ၼႆႉၵေႃႈ လႆႈပိုတ်ႇၽုၺ်ႇၵႂႃႇ မိူဝ်ႈဝၼ်းထီႉ 28 လိူၼ်ၸုၼ်ႇ ဝၼ်းလိူၼ်ၸဵတ်းလပ်းၼၼ်ႉၼႆၶႃႈ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈ ငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းလႄႈ မေႃသွၼ်ႁူင်းႁဵၼ်းလူင်ပွင်ၸိုင်ႈသိုၵ်းမၢၼ်ႈၵေႃႈ ဢမ်ႇလူင်းမိုဝ်းသွၼ်ပၼ်လႆႈ။ ယွၼ်ႉၼၼ် ယူႇတီႈသင်ႇၶႃႇၸဝ်ႈၶဝ် ၸင်ႇဢွၼ်ႁူဝ်သေ ႁႃပၼ်တိုဝ်ႉတၢင်းတႃႇလုၵ်ႈဢွၼ်ႇ ၸိူဝ်းဢမ်ႇမီးတိုဝ်ႉတၢင်းလႆႈသွၼ်ႁဵၼ်းၸိူဝ်းၼၼ်ႉ။ ယွၼ်ႉပိူဝ်ႈၼႂ်းဢိူင်ႇပၢင်သၵ်း ၸႄႈဝဵင်းမိူင်းၵိုင်ၼႆႉ မၼ်းပဵၼ်ၼႄႇၸပ်းလႅၼ်လိၼ်မိူင်းတႆးပွတ်းႁွင်ႇလႄႈ ပွတ်းၸၢၼ်းၸပ်းၵၼ်ၼႆႉ မၼ်းၵေႃႈၵႆၼႃႇ တၢင်းၵေႃႈယၢပ်ႇၼႃႇၼႆယဝ်ႉလႄႈ လူင်ပွင်ၸိုင်ႈၶဝ်ၵေႃႈ မၼ်းတူၺ်းထိုင်လႆႈထိုင်တၢင်းပုၼ်ႉၼႆလႄႈ ၸဝ်ႈၶဝ်ၸင်ႇလႆႈ ဢွၼ်ႁူဝ်ၼမ်းၼႃႈႁူဝ်ၵၼ်သေလႄႈ ၼင်ႇႁိုဝ်လုၵ်ႈဢွၼ်ႇႁဵၼ်းႁဝ်း ပေႃးတေဢမ်ႇၶၢတ်ႇၵၢၼ်ႁဵၼ်း ၼင်ႇႁိုဝ်ပေႃးတေလႆႈႁဵၼ်းလႆႈသွၼ်ၼၼ်ႉလႄႈ။ ႁူင်းႁဵၼ်းမုၼ်ၸဝ်ႈၵုမ်းသွၼ် တီႈၼႂ်းဢိူင်ႇပၢင်သၵ်းၼႆႉ ပဵၼ်ဝၢၼ်ႈၼွၵ်ႈၼႃးပၢင်ႇ ပိုၼ်ႉတီႈၵေႃႈ ၵႂႃႇမႃးယၢပ်ႇၽိုတ်ႇလႄႈ လူဝ်ႇတၢင်းၸွႆႈထႅမ် ၶိူင်ႈၸႂ်ႉၶူဝ်းတိုဝ်း တႃႇၼႂ်းၵၢၼ်သွၼ်ၵၢၼ်ႁဵၼ်းၸိူဝ်းၼႆႉ တင်းၼမ်ၼႆၶႃႈ။ ၵပ်းၵၢႆႇလူၺ်ႈၶိူင်ႈၸႂ်ႉၼႂ်းႁူင်းႁဵၼ်းတႄႉၵေႃႈ တေလႆႈဝႃႈလူဝ်ႇထႅင်ႈယူႇ တင်းၼမ်တင်းလၢႆ ယွၼ်ႉပိူဝ်ႈဝႃႈ မၼ်းပဵၼ်ဝၢၼ်ႈၼွၵ်ႈၼႃးပၢင်ႇဢေႃႈ ပဵၼ်တီႈဢၼ်ၵူၼ်းဢမ်ႇပေႃးသူႈႁွတ်ႈသူႈထိုင် ပဵၼ်တီႈဢၼ်ပိူၼ်ႈၵႂႃႇယၢပ်ႇမႃးယၢပ်ႇ။ ဢၼ်လူဝ်ႇမၼ်းတႄႉၵေႃႈ မိူၼ်ၼင်ႇ ပပ်ႉတႅမ်ႈၶဝ် ၵမ်ၸိုမ်းၶဝ် လႄႈ ဝႆႉပူတ်ႉၶဝ် လႄႈ တၢင်ႇၼင်ႈၸိူဝ်းၼႆႉၼႆႉ မၼ်းၵေႃႈတေလူဝ်ႇထႅင်ႈတင်းၼမ်ဢႃႈ။ ပေႃးဝႃႈမီးၸဝ်ႈထႃႇၼၼႆႉ တႄႉၵေႃႈ ၶႅၼ်းဢၼ်တီႈဝႃႈမီးၼၼ်ႉၼႃႇၼႆႉ။ ဢေႃႈ ဢၼ်ၶႂ်ႈသင်ႇလၢတ်ႈတႄႉၵေႃႈ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်း သုၵ်ႉယုင်ႈ မုၼ်မေႃးသေလႄႈ ဢမ်ႇၼိမ်သဝ်းသေတႃႉၵေႃႈ ၼင်ႇႁိုဝ်လုၵ်ႈဢွၼ်ႇႁဵၼ်းႁဝ်း ဢၼ်မီးတၢင်းယၢပ်ႇတၢင်းၽိုတ်ႇသေလႄႈ ၶိုၼ်ႈႁဵၼ်းယူႇၸိူဝ်းၼၼ်ႉၼႆႉ ၼင်ႇႁိုဝ်ၶဝ်ပေႃးတေလႆႈႁဵၼ်းလီလီၼၼ်ႉ ယွၼ်းႁႂ်ႈၵူႈမူႇၵူႈၸုမ်း ၵူႈၵေႃႉၵူႈၵူၼ်း ၸိူဝ်းပွင်ပဵၼ်လႆႈ ႁူမ်ႈမိုဝ်းသေလႄႈ ဢွၼ်ၵၼ်ၸွႆႈထႅမ် ယုၵ်ႉယွင်ႈပၢႆးပိၺ်ႇၺႃႇၼမ်ၼမ်ၼႆႉ ယွၼ်ႉပိူဝ်ႈဝႃႈ ပၢႆးပိၺ်ႇၺႃႇၼႆႉ မၼ်းပဵၼ်သၢႆႁိူဝ်းလႅင်း ပုၼ်ႈတႃႇ ၽႃႇသႃႇ သႃႇသၼႃႇ ၸိူဝ်ႉၸၢတ်ႈ လႄႈ ပုၼ်ႈတႃႇ ၵၢပ်ႈပၢၼ် မေႃတႅၼ်းၶိူဝ်း ဝၼ်းမိူဝ်းၼႃႈ ဝၼ်းမိူဝ်းၼႃႈၼႆႉ လႄႈၵေႃႈ ၶႂ်ႈတိုၵ်းသူၼ်းထိုင် ႁႂ်ႈဢွၼ်ၵၼ် ၵူမ်ႈပၼ်ႁႅင်း လႄႈ ၵူမ်ႈၸွႆႈထႅမ် ပၢႆးပိၺ်ႇၺႃႇၼမ်ၼမ်ၼႆႉ ၶႂ်ႈတိုၵ်းသူၼ်းထိုင်ၼင်ႇၼႆၼႃႇ။ ႁူင်းႁဵၼ်းမုၼ်ၸဝ်ႈၵုမ်းသွၼ်ၼႆႉ မီးတီႈၵျွင်းပၢင်သၵ်း၊ ဝၢၼ်ႈၵုင်းလူင်၊ ဝၢၼ်ႈၽွင်းသႅင်၊ ဝၢၼ်ႈပူင်းယၢမ်း၊ ဝၢၼ်ႈၵုၼ်ၵွၵ်ႇ၊ ဝၢၼ်ႈပၢင်ဝႃႈ လႄႈ ဝၢၼ်ႈၼွင်ပူး ဢၼ်မီးၼႂ်းဢိူင်ႇပၢင်သၵ်း ၸႄႈဝဵင်းမိူင်းၵိုင်။ ၼႂ်းႁူင်းႁဵၼ်းၸဵတ်းဢွင်ႈတီႈၼႆႉ မီးလုၵ်ႈဢွၼ်ႇႁဵၼ်း 300 ပၢႆ လႄႈ မေႃသွၼ် 10 ၵေႃႉပၢႆ။ ႁူင်းႁဵၼ်းၼႆႉ မီးၸၼ်ႉငဝ်ႈထိုင်ၸၼ်ႉႁႃႈ။ ၼင်ႇႁိုဝ်တေၶဝ်ႈပဵၼ်တၢင်းၵၢၼ်ၼၼ်ႉ တေသွၼ်ၵႂႃႇၸွမ်းၼင်ႇပိူင်သွၼ်ၼႂ်းႁူင်းႁဵၼ်းမၢၼ်ႈၼႆၶႃႈ။ မိူင်း တႆးႁဝ်းၶႃႈၼႆႉ ပဵၼ်မိူင်းယုမ်ႇယမ်ၼပ်ႉထိုဝ်ပုတ်ႉထသႃႇသၼႃႇမႃး ပီယၢဝ်းၶၢဝ်းႁိုင်။ ပေႃးထိုင်ၶၢဝ်းၸတ်းႁဵတ်းပၢင်ပွႆး ၵဵဝ်ႇလူၺ်ႈလွင်ႈသႃႇသၼႃႇမႃးၼႆ ပီႈၼွင်ႉတႆးႁဝ်းၵမ်ႈၼမ် တေဢွၼ်သၢၼ်ႁဵတ်းၽႃႇလႃႇၸမၢတ်ႈ။ လၢႆးသၢၼ်ႁဵတ်းမၼ်းမီးၸိူင်ႉႁိုဝ် တေလႆႈဢဝ်မႆႉၸိူင်ႉႁိုဝ်သေႁဵတ်းၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တေမႃးတေႃႉတႆႇၶႆႈၼႄပၼ်ပီႈၼွင်ႉႁဝ်းၶႃႈဢေႃႈ။ ဢေႃႈ မႆႉၼႆႉ ႁဝ်းၶႃႈတေလႆႈလိူၵ်ႈဢၼ်မႆႉႁမ်ႉသိုဝ်ႈ ယႃႇပေႁႂ်ႈမၼ်းမႅင်းၶႃႈၼႃႇ။ ဢေႃႈ ၵမ်းၼႆႉ ႁဝ်းၶႃႈတေလႆႈလိူၵ်ႈဢၼ်မႆႉပီၵၢႆ။ ဢေႃႈ ပေႃးပဵၼ်မႆႉပီၼႆႉၼႆၵေႃႈ မၼ်းတေဢူၼ်ႈႁႅင်းၼႆၵေႃႈ မၼ်းတေဢမ်ႇပေႃးၶႅင်လီ။ ဢၼ်လၢႆးႁဵတ်းၼႆႉတႄႉ ပဵၼ်မႆႉပွင်ၼႆၶႃႈ မႆႉပူၵ်ႇတႄႉ ဢမ်ႇၸႂ်ႈၶႃႈ။ ပေႃးလိူၵ်ႈမႆႉမၼ်းယဝ်ႉ တႃႇတေမႃးၸၵ်းပဵၼ်သဵၼ်ႈၵေႃႈ ဢမ်ႇၸႂ်ႈငၢႆႈ။ လိူဝ်ၼၼ်ႉ တႃႇမႃးသၢၼ်ႁႂ်ႈပေႃးႁၢင်ႈလီ ထုၵ်ႇတႃၵူၼ်းတင်းၼမ်ၵေႃႈ တေလႆႈဝႆႉၸႂ်ယႂ်ႇၸႂ်ယၢဝ်းသေ ႁဵတ်းၸွမ်းၶၵ်ႉတွၼ်ႈမၼ်းၵမ်ႉၶၵ်ႉၼႆၶႃႈ။ ဢၼ်သၢၼ်မၼ်းၼႆႉတႄႉ မၼ်းမီးမဵဝ်းလဵဝ်ဝႆႉၶႃႈ။ ပေႃးဝႃႈဢၼ်သၢၼ်ၸၢၼ်ႈၼႆႉတႄႉ မၼ်းပဵၼ်သၢၼ်ယူဝ်းယူဝ်းၶႃႈၼႃႇ။ ဢေႃႈ တေလႆႈၶတ်းၵၼ်ႁေယဝ်ႉၼႆ ႁႂ်ႈပဵၼ်လွၵ်းတႆ လွၵ်းၼၼ်ႉၵေႃႈ ႁႂ်ႈပဵၼ်ဝႆႉၵဵင်ႇၵၢင်ႇဝႆႉၼႆဢေႃႈၼႃႇ။ ၸင်ႇဝႃႈႁႂ်ႈပဵၼ်လွၵ်းၵဵင်ႇၵၢင်ႇၼႆၼႆ ၸင်ႇတေႁၢင်ႈလီၼၼ်ႉၼႃႇ။ ပၢႆၵေႃႈႁႂ်ႈပေႃးပဵင်းၵၼ် ႁႂ်ႈလႆႈၶႆႇပဵင်းၵၼ် ၵႂႃႇၼၼ်ႉၼႃႇ။ ယၢမ်းလဵဝ် ၵၢပ်ႈပၢၼ်ဝၢၼ်ႈမိူင်းလႅၵ်ႈလၢႆႈမႃးလႄႈ ၸွမ်းဝဵင်းယႂ်ႇဝဵင်းလူင်မၢင်တီႈ လွင်ႈၸႂ်ႉတိုဝ်းႁူဝ်ႉယႃႇၸမၢတ်ႈၼႆႉ လူတ်းယွမ်းမႃးတင်းၼမ်။ ၼင်ႇႁိုဝ်ၾိင်ႈႁိတ်းႁွႆးပၢၼ်ၵဝ်ႇ ပေႃးတေဢမ်ႇႁၢႆလၢႆၼၼ်ႉ ယူႇတီႈၵူၼ်းထဝ်ႈၶဝ်တႄႉ မုင်ႈမွင်းႁႂ်ႈၵူၼ်းၼုမ်ႇၶဝ် သႂ်ႇၸႂ်ႁဵတ်းသၢင်ႈၵႂႃႇယူႇၼႆၶႃႈ။ ၶႂ်ႈႁႂ်ႈ ၵေႃႈပဵၼ်ၼေႃႇတႅၼ်းၶိူဝ်းၶဝ် လုၵ်ႈၼွင်ႉပွင်ပၢႆၶဝ်ၸိူဝ်းၼႆႉၼႆ ႁႂ်ႈပေႃးမီးၸေႇတၼႃႇဝႃႇသၼႃႇႁေ ႁႂ်ႈတင်းၶတ်းၸႂ်လႄႈ ႁႂ်ႈပေႃးလႆႈႁဵတ်းၵၢၼ်ၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ၵႂႃႇၼႆႉ ၶႃႈႁိုင်ၼႆတႄႉ ၶႃႈမုင်ႈမွင်းၸိူင်ႉၼၼ်ဢေႃႈၼေႃႈ။ ႁႂ်ႈမုင်ႈမွင်းၵူၼ်းၼုမ်ႇၶဝ် ႁႂ်ႈမေႃၵူႈၵေႃႉၼၼ်ႉႁၼ်ႉၼႃႇ။ ၶမ်းမႂ်ႇငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ ထီႇဝီႇသႅတ်ႉထလၢႆႉ ၸလွင်း DVB TV ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ ထီႇဝီႇၵေႃႈ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈၼႆၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။